ႁဝ်းတေပၼ်လွတ်ႈလွတ်ႈလႅဝ်းလႅဝ်းၼႆ မၼ်းၵေႃႈတေဢမ်ႇမီးၽႂ်လိုပ်ႈမူတ်းလူး ဢမေႇရိၵႃႇၼႆႉၶႃႈၼႃႇ။ ၽႂ်ၵေႃႈတေဢမ်ႇႁတ်းလိုပ်ႈပႅတ်ႈ ၽွင်းတၢင်ၼွၵ်ႈမိူင်းၶွင်မၼ်းၵေႃႈ ၵမ်းၼႆႉ ဢီႇရၢၼ်ႇႁဝ်းၼႆႉ ဢမေႇရိၵႃႇၼႆႉဝႃႈ ပေႃးပဵၼ်ၸိူင်ႉၼၼ်ၼႆ မၼ်းတေတုမ်ႉတိူဝ်ႉလူမ်ႈၾႃႉ ႁဝ်းတေဢမ်ႇပၼ်ႁႂ်ႈမၼ်းတုမ်ႉတိူဝ်ႉၶၢဝ်းယၢဝ်းၼႆ ႁဝ်းတေပဵၼ်ၵူၼ်းၵေႃႉၶဝ်ႈၽဵဝ်ႈ ဢမေႇရိၵၢၼ်ႇလၢတ်ႈဝႃႈၸိူင်ႉၼႆၶႃႈၼေႃႈ။ တေဢၼ်ဢဝ်ႁႅင်းသိုၵ်းမၼ်းၼႆႉ ႁိူဝ်းလမ်ၼမ်ႉမၼ်းၵေႃႈလီ ႁႅင်းသိုၵ်းမၼ်းၵေႃႈလီ တေၶဝ်ႈၵႂႃႇၵုမ်းၵမ်တီႈပၢင်ႇလၢႆႇႁေႃးမုတ်ႉၼေႃႈ တင်းၶႄႇရိပ်ႉပီႇယၼ်ႇ ထႅင်ႈတၢင်းၼိုင်ႈၵေႃႈ ဢမေႇရိၵၢၼ်ႇဢဝ်ႁိူဝ်းၶဝ်ၵႂႃႇတမ်းဝႆႉၼေႃႈ။ ၵမ်းၼႆႉ တင်းပၢင်ႇလႅင် တင်းပၢင်ႇလၢႆႇလႅင် ၾရင်ႇသဵတ်ႈၶဝ်ၵေႃႈ တေဢဝ်ႁိူဝ်းၶဝ်မႃးတမ်းဝႆႉ။ ဢၼ်ၼႆႉၵေႃႈ ပွင်ႇဝႃႈ ပၢင်တိုၵ်းၼႆႉ ပေႃးဝႃႈမၼ်းလၢမ်းၵႂႃႇထႅင်ႈတႄႉၵေႃႈ လႆႈဝႃႈၶိုၵ်ႉၶႅမ်ႉတွၼ်ႈတႃႇတီႈဢီႇရၢၼ်ႇၶႃႈၼေႃႈ။ ၶိုၵ်ႉၶႅမ်ႉၸိူင်ႉၼၼ်ၼႆ လႅပ်ႈတေႁၢႆလၢႆတၢႆသဵင်ႈၼၼ်ႉၼႃႇၼေႃႈ။ တႄႇဝႃႈ တီႈၼႆႈတႄႉ မၼ်းထၢမ်ဝႃႈ ၸွင်ႇတုမ်ႉတိူဝ်ႉသူၸဝ်ႈၶႃႈႁႃႉၼႆ တုမ်ႉတိူဝ်ႉလွင်ႈၼမ်ႉမၼ်းၼႃႇ။ မိူင်းထႆးၵေႃႈ ၵႃႈၶၼ်ၼမ်ႉမၼ်းသုင်မႃးၶႃႈၼေႃႈ။ ၵမ်းၼႆႉ ၵူႈၸိူဝ်ႉၵူႈလွင်ႈ ၵၢၼ်ၵိၼ်ၵၢၼ်ယႅပ်ႉ ပေႃးၼမ်ႉမၼ်းၵႃႈၶၼ်သုင်ၵေႃႈ ၵၢၼ်တေႃႉတၢင်ႇမၼ်း လႆႈၸႂ်ႉငိုၼ်းၼမ်ၵေႃႈ ၶူဝ်းၶွင်ၵိၼ်ယႅမ်ႉၵေႃႈ ၵႃႈၶၼ်မၼ်းတေသုင်မႃးၼႆ ၵူႈၸိူဝ်ႉၸိူဝ်ႉ ဢၼ်ႁဝ်းၶႃႈတေလႆႈႁၢင်ႈႁႅၼ်းၼႆႉ ႁပ်ႉမိုဝ်းတူဝ်ႈတၼ်းၵႂႃႇ ဝၼ်းမိူဝ်းၼႃႈၼၼ်ႉၶႃႈၼႃႇၼေႃႈ။ မိူင်းတႆးႁဝ်းၶႃႈတႄႉၵေႃႈ ၼမ်ႉမၼ်းတႄႉၵေႃႈ တေတုမ်ႉတိူဝ်ႉယူႇ ၼႂ်းၶၢဝ်းယၢမ်းမၼ်းပွတ်းၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ဢၼ်ပဵၼ် ၶဝ်ဝႃႈ G7 ၼေႃႈ G7 ၼႆႉ တေမီးယူႇၶဝ်ၸဵတ်းမိူင်းၼႃႇၶႃႈၼေႃႈ။ တေမီးတင်းၵျပၢၼ်ႇ မီးတင်းဢမေႇရိၵၢၼ်ႇ ဢေႃႉသထရီးယႃး ၾရင်ႇသဵတ်ႈ ဢင်းၵိတ်ႉ ယိူဝ်းရမၼ်းၼေႃႈ တင်းမူတ်းၼႆႉ မီးၸဵတ်းမိူင်းၼႂ်း G7 ၼႂ်းသထေးလူင်ၼႆႉၶႃႈၼေႃႈ။ G7 ၼႆႉ မၢႆထိုင်ဝႃႈ သထေးလူင်ၼႂ်းမိူင်းၸဵတ်းမိူင်းၼႆႉ ၶဝ်တေႁူမ်ႈမိုဝ်းၵၼ်ၼႆလႄႈ ဢဝ်ၼမ်ႉမၼ်းၼၼ်ႉ ၶိုၼ်းဢွၵ်ႇမႃးၶၢႆ ၶၢႆပၼ်ၵူၼ်းတၢင်ႇမိူင်း လၢႆလၢႆမိူင်း ၸိူဝ်းဢၼ်ဢမ်ႇမီးပၢင်တိုၵ်းၼၼ်ႉ ယႃႇပေႁႂ်ႈလႆႈမီးလွင်ႈတုမ်ႉတိူဝ်ႉၼႆ။ G7 ၶဝ်ၵေႃႈ ဝၢင်းၽႅၼ်ဢဝ် တႃႇတေဢဝ်ၼမ်ႉမၼ်းဢွၵ်ႇမႃးၶၢႆ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ႁၢင်ႈႁႅၼ်းဢဝ် သႂ်ႇငိုၼ်းလူင်းၵႂႃႇ သႅၼ်လၢၼ်ႉတေႃႇလႃႇၼေႃႈ တႃႇတေႁဵတ်းႁူင်းၵၼ်ႇၼမ်ႉမၼ်း ႁင်းၵူၺ်း ယဝ်ႉၵေႃႈ သိုဝ်ႉမႃးၵူႈမိူင်းမိူင်း မႃးၵၼ်ႇ မႃးၸႅတ်ႈယဝ်ႉၵေႃႈ လႆႈသူင်ႇဢွၵ်ႇတႅၼ်းတၢင်တီႈမိူင်းဢီႇရၢၼ်ႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဢီႇရၢၼ်ႇၼႆႉ ဢီႇရၢၼ်ႇၼႆႉ ၼႄႈၼွၼ်းၼႃႇ မၼ်းၸၢင်ႈသူင်ႇဢွၵ်ႇဢဝ်ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ ပိူၼ်ႈၵေႃႈဢမ်ႇၸၢင်ႈသူင်ႇဢွၵ်ႇ ယွၼ်ႉပိူဝ်ႈ တႃႇတေသူင်ႇဢွၵ်ႇတၢင်ႇမိူင်း တႃႇတေသူင်ႇဢွၵ်ႇမႃးၼႂ်းၵုၼ်ႇဢေးသျႃးႁဝ်းၶႃႈၼႆႉ မၼ်းတေလႆႈလတ်းၽၢၼ်ႇ ၸွင်ႈၶႅပ်ႈႁေႃးမုတ်ႉၼႆႉ ၵူႈၵေႃႉၵေႃႉ ၵူႈႁိူဝ်းၵူႈလမ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ဢီႇရၢၼ်ႇႁဝ်းဝႃႈ ဢမ်ႇပၼ်ၽႂ်ဢွၵ်ႇၵႂႃႇ၊ ပေႃးဢွၵ်ႇၵႂႃႇၵေႃႈ မႃးလမ်းလႂ် ၽႆးၸုတ်ႇပႅတ်ႈလမ်းၼၼ်ႉ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢမေႇရိၵၢၼ်ႇၵေႃႈ ႁၢင်ႈႁႅၼ်းသိုၵ်း တႃႇတေၵႂႃႇသိမ်းတီႈၼႆႈၼႆ။ ဢၼ်ၼႆႉတႄႉ ႁဝ်းတေလႆႈပႂ်ႉသိုပ်ႇတူၺ်း တၢင်းတၢင်းၼႃႈၶႃႈၼေႃႈ။ ပေႃးႁဝ်းၶႃႈလၢတ်ႈၵႂႃႇၵေႃႈ တေယၢဝ်းၶၢဝ်းၵေႃႈ သမ်ႉတေႁိုင် ပီႈၼွင်ႉၶဝ် မၢင်ၵေႃႉၵေႃႈ သမ်ႉလူဝ်ႇႁဵတ်းၵၢၼ်ႁဵတ်းငၢၼ်းၼႆ ၶႃႈၵေႃႈ တေဢဝ်တိုဝ်ႉတၢင်းၶၢဝ်းယၢမ်းၼႆႉသေလႄႈ ယွၼ်းၵိုတ်းလိတ်းၵွၼ်ႇၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၶႃႈ။ ပေႃးလၢတ်ႈၵႂႃႇၵေႃႈ တေယၢဝ်းလိတ်းၶႃႈၼႃႈ။ ႁဝ်းၶႃႈသမ်ႉ မီးဝႃႇသၼႃႇ မီးၸႂ်ၵျိူၵ်ႈသုင်ၼေႃႈ။ ပီႈၼွင်ႉၶဝ် တႅမ်ႈတၢင်ႇမႃး လႆႈဢၢၼ်ႇပႃးၵေႃႈမီး လႆႈဢၢၼ်ႇပႃးၵေႃႈၺႃး ဢၼ်ၼႆႉၵေႃႈ တေမီးမႃးယူႇၼႆၶႃႈၼႃႈ။ ငိၼ်းဝႃႈ ႁူဝ်ၼႃႈဢီႇရၢၼ်ႇ မၢတ်ႇၸဵပ်း ၸွင်ႇၸႂ်ႈၶႃႈ။ မိူဝ်ႈလဵဝ်ၼႆႉ ပႆႇငိၼ်းၶႃႈၼႃႈ။ မူဝ်ႇၸတပႃႇ ၶႃႇမေႇၼီႇၼႆႉ ပႆႇငိၼ်းဝႃႈႁိုဝ်ၶႃႈၼႃႈ။ ဢၼ်ပဵၼ်ၽူႈပွင်ၵၢၼ်သိုၵ်းၶဝ်တႄႉ မိူဝ်ႈလဵဝ်တႄႉ တၢႆၵႂႃႇ 40-50 ၵေႃႉၶႃႈ။ ဢၼ်ပွင်ၵၢၼ်သိုၵ်းၶႃႈၼႃႈ။ ၵေႃႈဝႃႈ ဢၼ်ပဵၼ် မူဝ်ႇၸတပႃႇ ၶႃႇမေႇၼီႇၼႆႉတႄႉ ဢမ်ႇႁူႉဝႃႈ ဢသၢၵ်ႈတေမီးထႅင်ႈလၢႆဝၼ်းၼႆ ႁဝ်းတေလႆႈပႂ်ႉသိုပ်ႇတူၺ်းၵၼ်။ ပေႃးမီးၶၢဝ်းယၢမ်းတၼ်းလႂ် ၶိုၼ်းမႃးဢဝ်လဝ်ႈလၢတ်ႈသူႇၵၼ်ထႅင်ႈၼႆၶႃႈၼေႃႈ။ လဝ်ႈလၢတ်ႈပၼ်ပီႈၼွင်ႉၶဝ်ၼႆ တေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ။ ဝၼ်းမိူဝ်ႈၼႆႉၵေႃႈ ယွၼ်းၵိုတ်းလိတ်းၼႆႉသေ မႂ်ႇသုင်ၵူႈၵေႃႉၵူႈၸဝ်ႈ မႂ်ႇသုင်ထႅင်ႈၵမ်းၼိုင်ႈၶႃႈ မႂ်ႇသုင်ၶႃႈ။